မႂ်ႇသုင် မႂ်ႇသုင်ၶႃႈ။ လၢတ်ႈၵႂႃႇတင်းၼမ်ၵေႃႈ မီးပီႈၼွင်ႉၶဝ် ၶဝ်ႈမႃးထွမ်ႇမႃးတူၺ်းၵေႃႈ မီးၵူၼ်းတင်းၼမ်ၶႃႈၼေႃႈ။ ၼပ်ႉႁူဝ်မိုၼ်ႇ ႁူဝ်သႅၼ်မၼ်းၵေႃႈမီးၶႃႈၼေႃႈ။ မၢင်ၶလိပ်ႉ ၵူၼ်းဢၼ်ၶဝ်ႈမႃးထွမ်ႇမႃးယိၼ်း ၼပ်ႉႁူဝ်မိုၼ်ႇ ႁူဝ်လၢၼ်ႉ ႁူဝ်သႅၼ်ၼႆႉ တေဢမ်ႇမီးၵူၼ်းသႄႉ တေဢမ်ႇမီးၵူၼ်းၼႄးၵေႃႈ မၼ်းပဵၼ်ၵႂၢမ်းလႆႈၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ်တီႈၵၢင်ၸႂ် ၽႂ်ၵၢင်ၸႂ်မၼ်း။ ဢၼ်တီႈၶႃႈၵႆႉႁဵတ်းၶလိပ်ႉတၢင်ႇလူင်းၸိူဝ်းၼႆႉၵေႃႈ ပဵၼ်ၵၢင်ၸႂ်ၶႃႈ၊ ဢမ်ႇၸႂ်ႈၵၢင်ၸႂ်ၵေႃႉလႂ်ၵေႃႉၼိုင်ႈ မႃးသင်ႇႁႂ်ႈၶႃႈလၢတ်ႈ မႃးသင်ႇႁႂ်ႈၶႃႈႁဵတ်း။ ဢမ်ႇဝႃႈၶလိပ်ႉတီႈဢၼ်ၶႃႈႁဵတ်းသေလႄႈ လူင်းၵႂႃႇၶၢႆဢီႈယႃႈၸိူင်ႉၼႆသင်ၼႆ ပဵၼ်ၵၢင်ၸႂ်ၶႃႈၵူၺ်းၶႃႈ။ ၶလိပ်ႉဢၼ်ၶႃႈႁဵတ်းလူင်းၵႂႃႇ ၽႂ်ၶႂ်ႈသိုဝ်ႉဢီႈယႃႈ ႁဵတ်းထၢင်ႇသဝ်းၵပ်းသိုပ်ႇမႃး ဝႃႈၸိူင်ႉၼၼ်ၵေႃႈ ပဵၼ်ၵၢင်ၸႂ်ၶႃႈၵူၺ်း။ သင်ဝႃႈၶႃႈဢမ်ႇၶႂ်ႈႁဵတ်းၼႆၵေႃႈ ၽႂ်ဢမ်ႇလႆႈဝၢင်းၶပ်ႉတဵၵ်းတဵင်ႁႂ်ႈၶႃႈႁဵတ်း။ သင်ဝႃႈတေမီးလၢႆးလႆႈထၢၼ်ႇလႂ်ၵေႃႈယဝ်ႉ သင်ဝႃႈၶႃႈၶၢၼ်ႉႁဵတ်းၼႆၵေႃႈ ဢမ်ႇမီးလၢႆးလႆႈတွၼ်ႈတႃႇၶႃႈၵူၺ်း ၸိူင်ႉၼႆၶႃႈၼႃႇၼေႃႈ။ ၵမ်းၼႆႉ ၶႃႈၵႆႉႁဵတ်းထၢၼ်ႇလႂ်သေတႃႉၵေႃႈယဝ်ႉ သမ်ႉမီးၵူၼ်းပၼ်ႁႅင်း မီးၵူၼ်းတူၺ်းၼႆၵေႃႈ ၶႃႈၵေႃႈၶၢၼ်ႉလၢတ်ႈၸိူင်ႉၼႆၶႃႈၼေႃႈ မၢင်ၼွင်ႉမၢင်လၢႆး။ ယွၼ်ႉပိူဝ်ႈၼႆလႄႈ ၶႃႈတေမႃးလၢတ်ႈလွင်ႈ တီႈဢၼ်ပီႈၼွင်ႉၶဝ် တႅမ်ႈတၢင်ႇပၼ်တၢင်းထိုင်မႃး မၢင်ၸိူဝ်းမၢင်လွင်ႈၵေႃႈ ၶဝ်ထၢမ်မႃးၶႃႈၼေႃႈ။ ၼႆႉပဵၼ်ၶေႃႈထၢမ်ၶႃႈ။ ၶႃႈဢမ်ႇလႆႈဝႃႈသေၶႃႈ။ ၶႃႈတေလၢတ်ႈၼႄပီႈၼွင်ႉၶဝ်ၶႃႈၼေႃႈ။ ၶႃႈတေမႃးဢၢၼ်ႇ တီႈဢၼ်ပီႈၼွင်ႉၶဝ်တၵ်ႉမႃး ထၢမ်မႃး တၢင်းၶွမ်းမႅၼ်ႉ တီႈဢၼ်ၶလိပ်ႉ ဢၼ်ၶႃႈဢဝ်တၢင်ႇလူင်းၼၼ်ႉ ၵမ်းၶႃႈတေၼႄပီႈၼွင်ႉၶဝ်ၶိုၼ်းၶႃႈၼေႃႈ။ ၶႃႈတေလၢတ်ႈၼႆႉၵွၼ်ႇ။ ၵေႃႉဢၼ်လၢတ်ႈၼႆႉ လူးၸွႆႈသင်လႆႈၶႃႈ၊ ၸွႆႈလၢတ်ႈလၢႆလၢႆၵူၺ်း ယဝ်ႉ မၼ်းဢမ်ႇမီးလွင်ႈသင်ၼႆၶႃႈဝႃႈ။ တႅမ်ႈမႃး တီႈဢၼ်ၶႃႈလၢတ်ႈလၢႆလၢႆၼႆႉၵူၺ်း မၼ်းမီးလွင်ႈသင်ၼႆၶႃႈဝႃႈ။ မၼ်းယူႇတီႈၵူၼ်းထွမ်ႇၵူၺ်း ဢမ်ႇၸႂ်ႈၶႃႈ။ တီႈဢၼ်တေမီးလွင်ႈသင်ၵေႃႈ ဢမ်ႇမီးလွင်ႈသင်ၵေႃႈ ယူႇတီႈၵူၼ်းထွမ်ႇၵူၺ်း ဢၼ်ၶႃႈလၢတ်ႈၵႂႃႇၸိူဝ်းၼၼ်ႉ။ သင်ဝႃႈထွမ်ႇၵႂႃႇလႄႈ ပဵၼ်ၽွၼ်းလီၼႆၵေႃႈ ဢဝ်ၵႂႃႇၶႃႈလႄႈ တီႈပဵၼ်ၽွၼ်းလီၼၼ်ႉ။ သင်ၸိူဝ်ႉဝႃႈထွမ်ႇၵႂႃႇလႄႈ ဢမ်ႇၸႂ်ႈၽွၼ်းလီၵေႃႈ ၶၢမ်ႈပႅတ်ႈၶႃႈလႄႈ။ ၸိူဝ်းၼႆႉၵူၺ်းၶႃႈ။ ယႃႇပေမႃးထၢမ်ၵူၼ်းလၢတ်ႈ။ ဢၼ်ၶႃႈလၢတ်ႈၵႂႃႇၼႆႉ မၢင်ၸိူဝ်းမၢင်လွင်ႈ ၶႃႈယုမ်ႇယမ်ဝႃႈ မၼ်းပဵၼ်ၽွၼ်းလီတွၼ်ႈတႃႇ ၸိူဝ်ႉၶိူဝ်းလႄႈ ၶႃႈမႃးလၢတ်ႈၵူၺ်း။ ဢမ်ႇၸႂ်ႈပဵၼ်ၽွၼ်းလီသုၼ်ႇတူဝ်ၶႃႈ။ ဢၼ်တီႈတေပဵၼ်ၽွၼ်းလီသုၼ်ႇတူဝ်ၶႃႈလႄႈ ၽွၼ်းလီသုၼ်ႇတူဝ်ပီႈၼွင်ႉၶဝ်ၵမ်းသိုဝ်ႈၼၼ်ႉ မီးၶႃႈဢေႃႈ ဢၼ်ၶႃႈၶၢႆယႃႈၼၼ်ႉ။ သင်ၸိူဝ်ႉဝႃႈပဵၼ်ႁူဝ်ၶႆႈ ႁူဝ်ၸီး ႁူဝ်ငႅၼ်း ႁူဝ်ၶဝ်ႇၶိုၼ်ႈ ၵူၼ်ႈမူၺ်ႈၶိုၼ်ႈ တိၼ်သၼ်ႇမိုဝ်းၼဵတ်ႈ လူမ်းယဵဝ်ႈဝၢၼ်ယဵဝ်ႈၸဵမ်း ဢၼ်ပိူၼ်ႈဝႃႈ လူမ်းတူၺ်းတူဝ်ၼေႃႈ လူမ်းလိူတ်ႈၶိုၼ်ႈၼႆႉ မၼ်းၸွႆႈလႆႈၼႃႇၶႃႈၼေႃႈ။ ယႃႈႁဵတ်းတၢင်းသဝ်း တီႈၶႃႈပႃးၵၢတ်ႇၶၢႆလႄႈသေၼႆႉ မီးပီႈၼွင်ႉၶဝ်သိုဝ်ႉၵႂႃႇ လၢႆပွၵ်ႈယဝ်ႉၶႃႈ။ မီးၵေႃႉၼိုင်ႈသင်ႇသိုဝ်ႉ ပၢတ်ႈၼိုင်ႈ သုတ်းယႂ်ႇ သုတ်းသီႇၵွင်ႇ၊ ၶိုၼ်းသင်ႇသိုဝ်ႉထႅင်ႈ ပၢတ်ႈၼိုင်ႈ သုတ်းသီႇၵွင်ႇ မိူၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶဝ်လႆႈၵိၼ်သေလႄႈ ႁၼ်ၽွၼ်းလီမၼ်း ၶဝ်သိုဝ်ႉထႅင်ႈတီႈၶႃႈ။ ပီႈႁဝ်းၶႃႈၵေႃႉၼၼ်ႉၵေႃႈ မၢႆထိုင်ဝႃႈ ၶႂ်ႈပၼ်ႁႅင်းၶႃႈ လႆႈသိုဝ်ႉတီႈၶႃႈ။ ဢမ်ႇၸႂ်ႈဝႃႈ ၶႃႈဢမ်ႇႁၼ်ၶႃႈ ပိူၼ်ႈၶၢႆၼိူဝ် တိၵ်ႉတွၵ်ႉ ဢမ်ႇဝႃႈပိူၼ်ႈၶၢႆၼိူဝ် ၾဵတ်ႉပုၵ်ႉ ယူႇထုပ်ႉ ယၢမ်းပိူၼ်ႈၶၢႆၵႂႃႇၵူႈတီႈၶႃႈ။ ၶဵတ်ႇထၢင်ႇသဝ်းၼႆႉ ပူႇရိသၢတ်ႈႁဝ်းၶႃႈ ပဵၼ်ဢၼ်လဵဝ်ၵၼ်။ ဢၼ်ၼႆႉၶႃႈ ပေႃးၶႂ်ႈပဵၼ်ၽွၼ်းလီတွၼ်ႈတႃႇၶႃႈလႄႈ ၽွၼ်းလီတေႃႇပီႈၼွင်ႉၶဝ်ၵမ်းသိုဝ်ႈၼၼ်ႉ မီးဢၼ်ၶႃႈတေၶၢႆယႃႈၼႆႉၵူၺ်း။ သင်ပီႈၼွင်ႉၶဝ်သင်ႇသိုဝ်ႉမႃးတီႈၶႃႈ ၼမ်ႉမျၢတ်ႈၼမ်ႉတွၼ်း ၽွၼ်းလီ ဢိတ်းဢွတ်းဢိတ်းဢီႈၼၼ်ႉ ယူႇတီႈပူႇရိသၢတ်ႈတေၸတ်းသေလႄႈ ပေႃးၶႃႈမီးလုၵ်ႈၶႃႉသင်ႇသိုဝ်ႉတင်းၶႃႈၼမ်ၵေႃႈ ၶႃႈတေမီးလၢႆးလႆႈၼမ်။ သင်ဝႃႈလုၵ်ႈၶႃႉသင်ႇမႃးတင်းၶႃႈ မီးၼမ်ၵေႃႈ ၶႃႈတေလႆႈဢေႇၼႆၶႃႈၼေႃႈ။ ပေႃးႁိုဝ်ၼၼ်ႉ မီးၼိုင်ႈၵေႃႉၵေႃႈ ႁိုဝ်ၼၼ်ႉၼၼ်ႉ ပိူၼ်ႈၸင်ႇၵွႆႈသူင်ႇမႃးပၼ်ၶႃႈ တႃႇၼိုင်ႈၵေႃႉၵေႃႈ ၼၼ်ႉၶႃႈၼႃႇ။ ၸိူင်ႉၼၼ် တႃႇၼိုင်ႈၵေႃႉၼၼ်ႉ ႁဝ်းလႆႈၵိၼ်ပိူဝ်ႇသႅၼ်ႉၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၶႃႈပဵၼ်ပေႃႈၵႃႉၵူၼ်းၵၢင် ၶၢႆပၼ်ဢီႈယႃႈႁဵတ်းထၢင်ႇသဝ်းၼၼ်ႉ မၼ်းပဵၼ်ၽွၼ်းလီတွၼ်ႈတႃႇၵူၼ်း ယၢမ်ႈပဵၼ်လိူတ်ႈၽိတ်းလူမ်းၽိတ်းၼၼ်ႉၶႃႈၼေႃႈ။ ၽူႈယိင်းၶဝ် တီႈဢၼ်လႆႈၵိူတ်ႇလုၵ်ႈၵိူတ်ႇလၢင်းသေလႄႈ မီးယေႃးၵႃႇတၢင်းပဵၼ် ဢၢပ်ႇၼမ်ႉၽိတ်း ၺႃးၼမ်ႉၽူၼ် ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉၵေႃႈ တိုၵ်ႉတေၸႃႉၵိူတ်ႇလုၵ်ႈမႂ်ႇၵူၺ်း ၵႂႃႇၽႃႇၺႃးၼမ်ႉၽူၼ်ၼႆ မၢင်ၵေႃႉမၢင်ၵူၼ်းၵေႃႈ မီးယေႃးၵႃႇတၢင်းပဵၼ် ၼင်ႇၸိူဝ်းၼင်ႇလွင်ႈပႅတ်ႈ ၸိူဝ်းၼႆႉၵေႃႈမီးၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၼ်းၵေႃႈဢမ်ႇမိူၼ်ၵၼ်ၶႃႈၼေႃႈ။ လိူတ်ႈလူမ်းၵူၼ်းဢမ်ႇမိူၼ်ၵၼ်၊ လိူတ်ႈၶႂ်ႈလၢတ်ႈဢမ်ႇမိူၼ်ၵၼ်၊ လိူတ်ႈလူမ်းဢၼ်ၶႂ်ႈႁဵတ်းဢမ်ႇမိူၼ်ၵၼ်၊ လိူတ်ႈလူမ်းဢၼ်ၶႂ်ႈၵိၼ်ၵေႃႈ ဢမ်ႇယွၼ်းၵိၼ်မိူၼ်ၵၼ်ၶႃႈ ၵူၼ်းႁဝ်းၶႃႈၼႆႉ။ ယွၼ်ႉပိူဝ်ႈၼၼ်လႄႈ ၵူႈလွင်ႈလွင်ႈ ႁဝ်းၶႃႈဢမ်ႇမိူၼ်ၵၼ်။ ၵမ်းၼႆႉ တီႈၶႃႈတွပ်ႇၵႂႃႇ တီႈပီႈၼွင်ႉၶဝ်ထၢမ်မႃး မိူၼ်ၵၼ်ၼႃႇၶႃႈၼေႃႈ၊ ၶႃႈတေၶိုၼ်းဢၢၼ်ႇတီႈၶႃႈတွပ်ႇ ၶေႃႈတွပ်ႇၶႃႈၼေႃႈ။ ၸွႆႈလၢတ်ႈၼႆႉ သူၶဝ်ဝႃႈ ဢမ်ႇမီးလွင်ႈသင်ၼႆႁႃႉ၊ ၶႅၼ်းသေ ဢမ်ႇၸွႆႈသင်သေ လိုမ်းတူဝ် ထၢင်ႇဝႃႈၸဝ်ႈၵဝ်ႇ လီၵူႈလွင်ႈ။ ပေႃးပိူၼ်ႈယွင်ႈၸူမ်း မႅၼ်ႈလူမ်းၶဝ်လီၼႃႇ၊ ပေႃးလၢတ်ႈလွင်ႈတႄႉၼႄၵဝ်သေ လွင်ႈတႄႉၼႆႉ လွင်ႈတႄႉၼႄၼႆႉၶႃႈၼေႃႈ။ ၶႃႈတႅမ်ႈၽိတ်းဢိတ်း လွင်ႈတႄႉၼႆႉၼႆႉၶႃႈ။ ဢမ်ႇဝႄႈႁူ ဝႄႈတႃၽႂ် ဢမ်ႇဝႄႈၵေႃႉလႂ် ဢၼ်လၢတ်ႈၵႂႃႇၸိူဝ်းၼၼ်ႉ မၼ်းယွၼ်ႈၸႂ်ၵူၼ်းဢမ်ႇလီတင်းသဵင်ႈယဝ်ႉ။ ၸွင်ႇၸႂ်ႈၶႃႈ ပီႈၼွင်ႉၶဝ်၊ ဢၼ်ၶႃႈလၢတ်ႈၵႂႃႇ မၢင်ၸိူဝ်းမၢင်လွင်ႈၼၼ်ႉ မၼ်းယွၼ်ႈၸႂ်ၵူၼ်းၸိူဝ်းဢမ်ႇလီတင်းသဵင်ႈၶႃႈ။ ပေႃးလၢတ်ႈလွင်ႈၵိၼ်ယႃႈၼႆၵေႃႈ သဵၼ်ႈၼႄးလွင်ႈၵိၼ်ယႃႈ၊ လၢတ်ႈလွင်ႈၵိၼ်ယႃႈၼၼ်ႉ မၼ်းပဵၼ်ၼၼ်ပဵၼ်ၼႆ ၽွၼ်းၸႃႉပဵၼ်ၼၼ်ပဵၼ်ၼႆ ၼႆၵေႃႈ တေဝႃႈသဵၼ်ႈၼႄး ၸိူဝ်းဢၼ်သူႇယႃႈၼၼ်ႉ ၶဝ်တေၸၢင်ႈႁဝ်းၶႃႈၼေႃႈ။ ပေႃးသူႇယႃႈ ဢသၢၵ်ႈပွတ်းပဵၼ်ၼၼ်ပဵၼ်ၼႆၼႆ ၶဝ်တေဝႃႈမႃးၸိူင်ႉႁိုဝ်၊ ၸိူဝ်းဢၼ်သူႇယႃႈၵေႃႈ ဢသၢၵ်ႈၶၢမ်ႇယၢဝ်းၵႂႃႇ မၢင်ၵေႃႉ လိူဝ်တေၸႃႉၵိူတ်ႇလုၵ်ႈ ၵိူတ်ႇဢွၵ်ႇမႃး ယူႇလႆႈ 2-3 ဝၼ်းၵေႃႈ ၶိုၼ်းတၢႆၵေႃႈမီးၵေႃႈ ၶဝ်ၵေႃႈတေဝႃႈၸိူင်ႉၼႆၶႃႈၼေႃႈ။ ၵူၼ်းသူႇယႃႈ ပေႃးၶႃႈလၢတ်ႈလွင်ႈဝႃႈ သူႇယႃႈလႄႈ ဢသၢၵ်ႈပွတ်း ပေႃးသူႇယႃႈသေလႄႈဝႃႈၽၢၼ် ၸိူဝ်းသူဢမ်ႇသူႇယႃႈ သူဢမ်ႇမီးလႃႈ ၶဝ်ၵေႃႈတေဝႃႈၼႆထႅင်ႈၶႃႈၼေႃႈ။ ၶေႃႈတွပ်ႇ ၵူၼ်းၸိူဝ်းဢၼ်ၶႂ်ႈၵိၼ် ၶႂ်ႈပဵၼ်ၼႆႉ မီးမႃးၸိူင်ႉၼႆဢႃႈ။ ပေႃးမီးၶေႃႈထဝ်ႈလႂ်ၵေႃႈ ၶေႃႈတွပ်ႇထႅင်ႈၼၼ်ႉ မီးၵူႈလွင်ႈ။ ၵမ်းၼႆႉ ဢၼ်ဝႃႈ ပေႃးဢမ်ႇၽိတ်းထမ်း ဢမ်ႇလမ်းလိၼ်ႉၼႆၵေႃႈ ႁဝ်းၶႃႈဢွၼ်ၵၼ်ဝႃႈၶႃႈလႃႈ။ ၽိတ်းထမ်းတီႈလႂ်ၼႆ ပေႃးတေလၢတ်ႈလွင်ႈဝႃႈ ၼိူဝ်ႉပႃ ၼိူဝ်ႉၼႆႉၼႃႇၼႆႉ ၸွင်ႇၽိတ်းသိၼ်ၽိတ်းထမ်းၶႃႈလႃႇ။ တွၼ်ႈတႃႇတေၶႃႈသၵ်းသၢႆၸႂ်ပိူၼ်ႈတၢႆၼႆႉ ၽိတ်းမူတ်းၶႃႈ။ ၵူၺ်းၵႃႈ တီႈဢၼ်ၼၼ်ႉၽိတ်းၼၼ်ႉ ၵိၼ်ၽၵ်းယိူဝ်ႈၼၢင်းၶဵဝ်ၼႆႉ မၢင်ၵေႃႉဝႃႈမၼ်းဝၢၼ်ၶႃႈလူး ၸႂ်ႈၶႃႈ။ ယူႇတီႈဝႃႈၵိၼ်ၽၵ်းၶဵဝ်တႃႇသေႇ တေဝႃႈမၼ်းဝၢၼ်ၼၼ်ႉ မၼ်းၵေႃႈၵိၼ်ၼိူဝ်ႉ။ တႃႇတေလႆႈၵိၼ်ၼိူဝ်ႉ တေလႆႈၽိတ်းသိၼ်ၼႆႉ လႆႈၵိၼ်လႆႈမႃးၶႃႈ ၸႂ်ႈၶႃႈ။ ဢၼ်တီႈၽိတ်းသိၼ်ၼၼ်ႉ ယူႇတီႈႁဝ်းဝူၼ်ႉဢဝ်ႁင်းၵူၺ်း။ ႁဝ်းဢမ်ႇလႆႈၵႂႃႇၸႂ်ႉပိူၼ်ႈၶႃႈပိူၼ်ႈႁႅမ်။ သင်ႁဝ်းၵႂႃႇသိုဝ်ႉၵေႃႈ မၼ်းတေၼဝ်ႈပဵၼ်တူႇ၊ သင်ႁဝ်းၵႂႃႇသိုဝ်ႉၵေႃႈ တေၼဝ်ႈတေသႃး။ ႁဝ်းဢမ်ႇသိုဝ်ႉၵေႃႈ ပိူၼ်ႈသိုဝ်ႉ။ ႁဝ်းၵႂႃႇသိုဝ်ႉဢဝ်ၼႂ်းၵၢတ်ႇၵေႃႈ မၢင်ၸိူဝ်းမၢင်လွင်ႈ မိူၼ်ၼင်ႇၽၵ်းၶဵဝ်ၵူၺ်း။ သင်ၸိူဝ်ႉမီးယူႇၼႂ်းၶွင်လႄႈ မႃးလႄႈ ၸူႉငိုၼ်းၵၼ်ႁဵတ်း၊ မႃးလႄႈ ၸူႉငိုၼ်းၵၼ်မၢင်။ ဢၼ်ၼၼ်ႉတႄႉ ပႃးၵေႃႈ မိူၼ်ဢဝ်ၶႃႈၵႂႃႇတႅင်းၵႂႃႇၽၼ်းၵႂႃႇႁႅမ် ၸိူဝ်းၼႆႉၶႃႈၼေႃႈ။ ဢေႃႈ ယွၼ်ႉပိူဝ်ႈၼႆလႄႈ ပေႃးပိူၼ်ႈယွင်ႈဝႃႈ ၶဝ်ၽိတ်းယူႇ ဝႃႈၶဝ်လီ၊ ပေႃးပိူၼ်ႈဝႃႈ ၶဝ်ၽိတ်းယူႇလႄႈ ၶဝ်မႅၼ်ႈၼႆ ၸိူဝ်းၸႂ်ႈၼႆ ၸိူဝ်းၼႆႉၵေႃႈ မႅၼ်ႈလူမ်းၶဝ်ၼႃႇ၊ ၵူၼ်းၸႂ် ၵူၼ်းဢမ်ႇလီၼႆႉၶႃႈၼေႃႈ။ ၶႂ်ႈလၢတ်ႈမွၵ်ႈၵၼ်ၼႆၶႃႈၼေႃႈ လွင်ႈၵူၼ်းဢမ်ႇလီ။ ၵမ်းၼႆႉ ၵူၼ်းၸိူဝ်းဢၼ် ႁဝ်းၶႃႈၵႆႉလႆႈဝၢင်းၵၼ်ၼႆႉ သူယူႇမိူင်းပိူၼ်ႈသေလၢတ်ႈ ဢေႇဢႅပ်ႉ သူၸွႆႈသင်လႆႈ သူဢမ်ႇၸွႆႈသင်လႆႈ ၶႃႈဢမ်ႇၸွႆႈသင်လႆႈသေတႃႉၵေႃႈ ဢၼ်ၶႃႈမႃးလၢတ်ႈၼႆႉ ပဵၼ်လွင်ႈၸွႆႈၵၼ်ၶႃႈဢေႃႈ ၵူၼ်းႁဝ်း။ ပေႃးမီးႁူၵူၼ်း ပေႃးမီးၸႂ်ၵူၼ်း ပေႃးမီးၸႂ်ပရႃႇႁိတ ဢၼ်ၶႃႈမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႃႈၵႄႈမႃးလၢတ်ႈ ဢမ်ႇၸႂ်ႈဝႃႈၶႃႈမီးသေလႄႈ ၶႃႈမႃးလၢတ်ႈ ဢမ်ႇၸႂ်ႈဝႃႈၶႃႈၼႆႉၸွႆႈထႅမ်ပိူၼ်ႈ သမ်ႉပေႃးၸွႆႈလႆႈပဵၼ်ဢၢၼ်ႇႁူဝ်ပၢၵ်ႇလၢၼ်ႉ ဢၢၼ်ႇႁူဝ်ပၢၵ်ႇသႅၼ် မီးၶႃႈ ၶႃႈဢမ်ႇလႆႈလၢတ်ႈၸိူဝ်းၼၼ်ႉ။ ၵမ်းၼႆႉ ဢၼ်တႅမ်ႈဝႃႈ ဝႃႈၶႃႈၼၼ်ႉ ၶဝ်သမ်ႉယၢမ်ႈလႆႈၸွႆႈ ဢၢၼ်ႇႁူဝ်မိုၼ်ႇ ႁူဝ်လၢၼ်ႉ ႁူဝ်သႅၼ်ၵေႃႈ ယွင်ႈယေႃးၼမ်ႉၸႂ်ၶဝ်။ ၶဝ်ဢမ်ႇလၢတ်ႈသင်သေလႄႈ မေႃၸွႆႈထႅမ် ၸိူဝ်ႉၶိူဝ်းၸိူဝ်ႉၸၢတ်ႈၼႆႉ ယွင်ႈယေႃးၶႃႈ။ မၢင်ၵေႃႉမၢင်ၵူၼ်းၼႆႉ ၵၢၼ်ဝၢၼ်ႈၵၢၼ်မိူင်း ဢမ်ႇလၢတ်ႈသင်သေဢိတ်း ၵူၺ်းၵႃႈ ငိုၼ်းတွင်းၸွႆႈထႅမ် ၵၢၼ်ဝၢၼ်ႈၵၢၼ်မိူင်း တီႈတႄႉဝႃႈၼၼ်ႉ ၶႃႈယၢမ်ႈႁၼ်မႃးၶႃႈ။ မိူၼ်ၼင်ႇၶႃႈႁၼ်မႃးတီႈလႂ် ပီႈဢွတ်ႇယူႇၵဵင်းမႆႇၶႃႈ သူႁၼ်ၼႃႈတႃသေပွၵ်ႈၶႃႈ။ ၵူၺ်းၵႃႈ ၶႃႈတူၺ်းမၼ်းသမ်ႉ ပဵၼ်ၵူၼ်းႁၵ်ႉၸိူဝ်ႉၶိူဝ်းတႄႉတႄႉ ဢမ်ႇႁၼ်ၼႃႈတႃဢွၵ်ႇမႃးလၢႆႉသူတ်းသေပွၵ်ႈ။ ယူႇယူႇႁိုင်ၼၢၼ်း ႁၼ်ပိူၼ်ႈဢဝ်တၢင်ႇလူင်းၼိူဝ်ၽဵတ်ႉၵူၺ်း၊ ႁၼ်ပီႈၵေႃးဝီႇဢဝ်တၢင်ႇလူင်းၼိူဝ်ၽဵတ်ႉၵူၺ်း။ ပီႈဢွတ်ႇၼႆႉၶႃႈၼႃႈ ၶဝ်ၼႆႉႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉၵၢၼ်ဝၢၼ်ႈၵၢၼ်မိူင်းတႄႉတႄႉ ၶႃႈမႃးဝူၼ်ႉတူၺ်း ဢမ်ႇလၢတ်ႈၵႂၢမ်းၼမ်မိူၼ်ႁဝ်း။ ၵူၼ်းၼၼ်ႉၸွႆႈ ၵူၼ်းၼၼ်ႉၸွႆႈ ၶဝ်ဝႃႈ မၼ်းၶႂ်ႈၸွႆႈၵေႃႈၸွႆႈၵႂႃႇယဝ်ႉ။ ပေႃးဝႃႈၸွႆႈၵၼ်ၸိူဝ်ႉၵၼ်ၶိူဝ်း မိုၼ်ႇၼိုင်ႈၵေႃႈၸွႆႈၵၼ်လဵဝ်ၶႃႈ။ ထၢမ်ဝႃႈသူၸွႆႈၼမ်မႃး သူၸွႆႈဢေႇ ၵဝ်တေၸွႆႈၵၼ်ၼၼ်ႉၵၼ်ၼႆႉ ၸွင်ႇၵိုင်ႇတၢႆ ဢမ်ႇလၢတ်ႈၵၼ်ၼေႃႈ။ ပိူၼ်ႈႁဵတ်းၼၼ်ၵၼ်ၼေႃႈ မၢင်ၵေႃႉမၢင်ၵူၼ်း ပိူၼ်ႈၸွႆႈၼၼ်ႉ ပိူၼ်ႈဢမ်ႇမႃးဝႃႈႁဝ်းၶႃႈ။ သူၼႆႉၸွႆႈသင်လႆႈ သူလၢတ်ႈဢေႇ ပႅပ်ႈပႅပ်ႈ ၶႃႈဢမ်ႇတွၼ်ႈယိၼ်းၶဝ်ဝႃႈသေပွၵ်ႈၵၼ်ၸိူဝ်းၼႆႉ။ မၢင်ၵေႃႉမၢင်ၵူၼ်း တႆးၵေႃႉဢၼ်ယူႇတၢင်းၵုင်းထဵပ်ႈၵၼ်ၼေႃႈ တႆးၵေႃႉၵေႃႈဝႃႈ ႁူႉၸၵ်းၵၼ်ၼိူဝ်ၽဵတ်ႉၼိူဝ်လႅင်းၶႃႈ။ တေႃႇထိုင်ယၢမ်းၼႆႉ မၼ်းၵေႃႈဢမ်ႇတၵ်ႉမႃးၶႃႈ ၵေႃႈဢမ်ႇလႆႈတၵ်ႉၶႃႈမၼ်း။ ၽဵတ်ႉမၼ်းၵေႃႈ ၶႃႈဢမ်ႇႁၼ်ဢဝ်မူတ်းလဵဝ်။ ပီႈဢၼ်ယၢမ်ႈၸွႆႈထႅမ် ၵႃႈဢယုထယႃး ၵေႃႉသိုၵ်းၵေႃႉႁၢၼ်ၼၼ်ႉၵေႃႈ ၸွႆႈထႅမ်မႃး မိုၼ်ႇပၢႆၶႃႈ ပွၵ်ႈလဵဝ်ၵၼ်ၼႃႈ။ ၸွႆႈထႅမ်မႃး ၵႃႈဢီႈယႃႈၼၼ်ႉ မၼ်းပဵၼ်ၽွၼ်းလီတွၼ်ႈတႃႇ ၵေႃႉသိုၵ်းၵေႃႉႁၢၼ်ၵူၺ်းဢမ်ႇၵႃး ပဵၼ်ၽွၼ်းလီတွၼ်ႈတႃႇ ၵူၼ်းမိူင်းၸိူဝ်းယူႇၼႂ်းပိုၼ်ႉတီႈ လႆႈလႆႈၵႂႃႇယုတ်းၵႂႃႇယႃႈၸိူင်ႉၼၼ်ၶႃႈ။ ဢၼ်ၼႆႉ ၶႃႈဢမ်ႇလိုမ်းသေပွၵ်ႈ ၸဵမ်မိူဝ်ႈပၢၼ် ပေႃႈထဝ်ႈၼူၵ်ႉၸွၵ်ႇ ပႆႇတၢႆၶႃႈ။ ၵွၼ်ႇၸွႆႈမႃးၼႆႉ ၶႃႈဢမ်ႇလိုမ်းၶႃႈ၊ ၸွႆႈမႃးႁိုင်သေတႃႉ ၶႃႈဢမ်ႇလိုမ်း။ ၶဝ်ၸိူဝ်းၼႆႉ ႁၵ်ႉၸိူဝ်ႉၶိူဝ်းတႄႉတႄႉ ၶႃႈဝူၼ်ႉတူၺ်း။ ၶႃႈၵေႃႉၼိုင်ႈ ဢၼ်ၶႃႈမႃးလၢတ်ႈၼႆႉ ဝၼ်းၼႆႉဝႃႈ ၶႃႈဢမ်ႇႁၵ်ႉၸိူဝ်ႉၶိူဝ်းၵေႃႈ ၶႂ်ႈဝႃႈၵေႃႈဝႃႈၶႃႈလႄႈ။ ၶႃႈမႃးလၢတ်ႈလွင်ႈၵၢၼ်ၸိူဝ်ႉၵၢၼ်ၶိူဝ်းၼႆႉ ဝၼ်းၼႆႉၶႃႈ ဢမ်ႇလႆႈလွင်ႈၵေႃႈဝႃႈၶႃႈလႄႈ ၸၢင်ႈပဵၼ်သင်ဢႃႈ ပေႃးယူႇတီႈၶႂ်ႈဝႃႈၼၼ်ႉၶႃႈၼႃႈ။ ဢၼ်ၸဝ်ႈၵဝ်ႇမႃးဝၢင်းၶႃႈသေလႄႈ ၸဝ်ႈၵဝ်ႇဢၼ်မေႃၸွႆႈမေႃထႅမ်ၼႆႉၵေႃႈ ၵျႃႉၶႃႈလူး ၶႃႈယုၵ်ႉယွင်ႈ။ ဢမ်ႇလႆႈၸွႆႈထႅမ်တင်းလၢႆသေလႄႈ သမ်ႉႁဵတ်းသင်သေလႄႈ သမ်ႉမႃးသေမႃးၼႄး မႃးဝၢင်းၶႃႈၼႆႉၵေႃႈ လီယူႇၶႃႈၼႃႈ။ ယင်းမေႃသႄႉယူႇ ယင်းမေႃဝႃႈယူႇ ယင်းမေႃၼႄးယူႇ ယင်းမေႃထတ်းသၢင်ၶႃႈယူႇ လီယူႇၶႃႈ။ ၵူၼ်းၵေႃႉထတ်းသၢင်ၶႃႈၼၼ်ႉ ၸႂ်ႈဝႃႈၵူၼ်းၽိတ်းၶႃႈ။ ထတ်းသၢင်ႁႂ်ႈၶႃႈပဵၼ်ၵူၼ်းလီ ထတ်းသၢင်ႁႂ်ႈၶႃႈမေႃၸွႆႈ။ တီႈဢၼ်ၶႃႈၸွႆႈၼၼ်ႉ မၼ်းဢမ်ႇႁၼ်သေတႃႉၼႆၵေႃႈ ပိူၼ်ႈႁၼ်ၶႃႈ။ ဢၼ်ၶႃႈလၢတ်ႈၵႂႃႇၸိူဝ်းၼၼ်ႉ မၼ်းလႆႈထွမ်ႇတင်းမူတ်းတင်းသဵင်ႈလႄႈ မၼ်းထၢင်ႇၽိတ်းၶႃႈ မၢင်လွင်ႈ။ ယုမ်ႇယမ်ဝႃႈ ၶႃႈလၢတ်ႈၼႆႉ မၼ်းယၢဝ်း လၢတ်ႈၼႆႉမၼ်းၼမ်။ ယုမ်ႇယမ်ဝႃႈ မၼ်းၵေႃႈ ဢမ်ႇလႆႈထွမ်ႇသုတ်းထွမ်ႇသဵင်ႈလႄႈ ၶႂ်ႈတႅမ်ႈဝႃႈ ပေႃးမႃးလႆႈယိၼ်းၶေႃႈသွင်ၵမ်း မၢင်ဝႃႈ ၸၢင်ႈဢဝ် တႅမ်ႈဝႃႈ ၶႃႈၵေႃႈပဵၼ်ဢဝ် တေပဵၼ်ၸိူင်ႉၼႆၶႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈ ၵူၼ်းႁဝ်းၼၼ်ႉ ၵႆႉပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၶလိပ်ႉလႂ်လႃႇ ဢၼ်တီႈမၼ်းဝၢင်းၶႃႈၼၼ်ႉ တႅမ်ႈမႃးဝၢင်းၶႃႈၼၼ်ႉၼႆ ၶႃႈတေၼႄပီႈၼွင်ႉၶဝ် ၵမ်း ၼႂ်းသူဝ်ႇသျႄႇမီႇတီႇယႃႇ ဢွၼ်ၵၼ်လႃႇၵၼ် မၼ်းမီးလွင်ႈသင်ၶႃႈ။ ၶႂ်ႈပဵၼ်မိူင်းပီႈၼွင်ႉလွႆၵေႃႈ ပဵၼ်ၶႃႈလႃႈ။ ပေႃးဝႃႈမီးလွင်ႈသုၵ်ႉသၵ်ႉ ပေႃးသဵင်ၵွင်ႈဢမ်ႇတႅၵ်ႇၵူႈဝၼ်း။ ဢေႃႈ ထွမ်ႇယဝ်ႉမိူဝ်ႈၼိုင်ႈၶႃႈ။ ၶလိပ်ႉဢၼ်တီႈၶႃႈ လၢတ်ႈၵႂႃႇဝႃႈ ႁဝ်းၶႃႈယႃႇပေထဵင်ၵၼ် လွင်ႈဝၢၼ်ႈမိူင်း ယႃႇပေယွင်ႇမိူင်း မိူင်းတႆးဝႃႈ မိူင်းလွႆဝႃႈ ၶႂ်ႈဝႃႈမိူင်းၽႂ်ၵေႃႈဝႃႈႁႂ်ႈၶႃႈလႄႈ ပေႃးတေၵုမ်ႇထဵင်ၵၼ် ၸိုဝ်ႈဝၢၼ်ႈၸိုဝ်ႈမိူင်းၼႆႉ မၼ်းမီးလွင်ႈသင်ၶႃႈ ၼိူဝ်သူဝ်ႇသျႄႇမီႇတီႇယႃႇၼႆႉ။ ဢၼ်လွင်ႈတႃႇတေတႅပ်းတတ်းဝႃႈ မိူင်းၵဝ်မိူင်းမႂ်ႇၼၼ်ႉ ယူႇတီႈၽူႈဢွၼ်ႁူဝ် ယူႇတီႈၵူၼ်းဝၢၼ်ႈၵူၼ်းမိူင်းတင်းသဵင်ႈ။ သင်ၸိူဝ်ႉဝႃႈ တေပဵၼ်မႃး လွင်ႈတေဝႃႈ ပဵၼ်မိူင်းဢၼ်ၼၼ်ႉၼႃႇ မၼ်းမီးဢၼ်တႅပ်းတတ်းမႃး ႁင်းမၼ်းၵူၺ်းၶႃႈၼေႃႈ။ ႁဝ်းၶႃႈမႃးထဵင်ၵၼ် ၼိူဝ်သူဝ်ႇသျႄႇမီႇတီႇယႃႇ မၼ်းမီးလွင်ႈသင်သေဢိတ်း သုမ်းၶၢဝ်းယၢမ်းႁဝ်းၼင်ႇၵၼ်ၼေႃႈ။ မိူင်းထႆးၼႆႉ မိူင်းတႆးၵေႃႈပိူၼ်ႈဝႃႈ မိူင်းပီႈၼွင်ႉလွႆၵေႃႈဝႃႈ မိူင်းပီႈၼွင်ႉၶိူဝ်းၼၼ်ႉၶိူဝ်းၼႆႉ ပိူၼ်ႈဝႃႈၶႃႈ။ ၵူၺ်းၵႃႈ ႁဵတ်းသင်လႄႈ တႆးၶႃႈမႃးယူႇၼမ်မၼ်းၼမ်ၶႃႈလႃႇ။ ဝၼ်းမိူဝ်ႈၼႆႉ မိူင်းတႆးၼႆႉ တူၺ်းၶႃႈလူး ႁဵတ်းသင်လႄႈ ဝၢၼ်ႈႁဝ်းမိူင်းႁဝ်းၼၼ်ႉ ႁၢမ်းၵႂႃႇတီႈၼႆႈၶႃႈလႃႇ။ ႁဵတ်းသင်တႆးသမ်ႉ တႆးယူႇမၼ်းဢမ်ႇၶႂ်ႈမီးၶႃႈလႃႇ။ ဝူၼ်ႉတူၺ်းတီႈၼႆႈၶႃႈ။ ၶႃႈယုမ်ႇယမ်ဝႃႈ တႆးၼႆႉ ယူႇၼႂ်းမိူင်းတႆးၵေႃႈ ၸိုဝ်ႈသဵင်မိူင်းတႆး တိုၼ်းၵိုၵ်းပိုၼ်းဝႆႉယဝ်ႉၶႃႈ။ ၽႂ်ၶႂ်ႈဝႃႈပဵၼ်မိူင်းၽႂ်ဝႃႈလႃႇ။ ယွၼ်ႉပိူဝ်ႈၼႆလႄႈ ႁဵတ်းသင်လႄႈ သမ်ႉမႃးဝႃႈ ၸဝ်ႈၵဝ်ႇၸွႆႈထႅမ်ဢီႈသင်ၼႆ ၶႃႈၵေႃႈဢမ်ႇႁူႉတီႈပွင်ႇ ၶလိပ်ႉဢၼ်ၼႆႉၶႃႈၼႆႉ။ ၵူၼ်းၵေႃႉဝၢင်းၶႃႈၼၼ်ႉ ၶလိပ်ႉၼႆႉၵေႃႈ ၵူၼ်းတူၺ်းမၼ်း ၼမ်တႄႉၼမ်ဝႃႈၶႃႈၼေႃႈ။ ပေႃးၵူၼ်းတူၺ်းမၼ်းၼမ်ၵေႃႈ တၢင်းႁၼ်ထိုင်ပီႈၼွင်ႉၶဝ်ၵေႃႈ တေၶႂ်ႈလၢတ်ႈမႃးၼမ် မိူၼ်ၼင်ႇၶႃႈလၢတ်ႈၼႆႉၶႃႈၼေႃႈ။ ၶႃႈၵေႃႈလၢတ်ႈၼမ် ၶႃႈပဵၼ်ၵူၼ်းလၢတ်ႈၼမ်။ ယွၼ်ႉပိူဝ်ႈၸိူင်ႉၼင်ႇၼႆလႄႈ ႁဝ်းမႃးတူၺ်း မိူၼ်ၼင်ႇ ၽူႈမီးတၢင်းႁူႉတၢင်းႁၼ် ဢၼ်ၶႂ်ႈလႆႈၸႂ်ၼမ်ၼႃႇၶႃႈ ၽူႈမီးပၢႆးပိင်ႇၺႃႇၶဝ် ပူၵ်းတိုၼ်ႇပၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉ ဢမ်ႇဝႃႈလုင်းၶူးၸၢႆးၾႃႉ တီႈဢၼ်သွၼ်တႃႇသႅၼ်းႁုၼ်ႈမႂ်ႇ ဝဵင်းၵႃလီၼႆႉၶႃႈၼေႃႈ။ ၼၢင်းၶဵဝ်သႅင်ၼႆႉၶႃႈၼေႃႈ ၵႃလီ ၸိုဝ်ႈသဵင်ယႂ်ႇၶႃႈ ၶဝ်ၸိူဝ်းၼႆႉ တီႈၸရေးၵေႃႇမိူင်း မၼ်းၼႆႉၵေႃႈ လႆႈဝႃႈ ၵျႃႉၼႃႇၶႃႈၼေႃႈ ၽၢႆႇႁေႃးပၼ်ထမ်ႇမ ၼႂ်းၵၢၼ်တူင်ႇဝူင်းၵူၼ်းၼႆႉ ၶႂ်ႈဝႃႈၵူႈလွင်ႈလွင်ႈ ၵူၺ်းၵႃႈ ၸွင်ႇၸိူဝ်ႉၶိူဝ်းၶႃႈ ပႃးလႆႈၵႂႃႇထွမ်ႇၺႃး ထွမ်ႇၺႃးယဝ်ႉ ၸွင်ႇႁဝ်းပႃးႁဵတ်းပႃးၸွမ်းလွင်ႈဢၼ်ၶဝ်လၢတ်ႈမႃးၸိူဝ်းၼၼ်ႉ ပႆႇႁဵတ်းၶႃႈ မၢင်ၵေႃႉ ႁဵတ်းႁိုဝ်ပႆႇႁဵတ်းလႃႇၼႆ မိူၼ်ၼင်ႇၶႃႈၵဵပ်းဝႆႉ ၵႂၢမ်းၶေႃႈၼိုင်ႈ ပီႈၸရေးၵေႃႇမိူင်း ႁေႃးၵၼ်ၼေႃႈၶႃႈ ၵဵပ်းလႆႈဝႆႉ။ တႄႉယဝ်ႉၶႃႈၼႆႉ ၶႂ်ႈဢွၼ်ၵၼ်သွၼ်လိၵ်ႈမၢၼ်ႈ လိၵ်ႈၶႄႇ လိၵ်ႈဢင်းၵိတ်ႉဝႃႈ ၸိူဝ်းၼႆႉသမ်ႉဝႃႈ မီးသုၼ်ႇၵႂႃႇႁဵၼ်းယူႇၶႃႈဝႃႈၼႆ မီးၶၢဝ်းယၢမ်းလီၵႂႃႇႁဵၼ်းယူႇ။ ၵူၺ်းၵႃႈ သုၼ်ႇတႃႇတေႁဵၼ်းလိၵ်ႈတႆးၼႆႉ ဢမ်ႇမီးၶႃႈဝႃႈ။ ၼႆႉမိူၼ်ၼင်ႇဝႃႈ ႁဝ်းႁၢၼ်ႉသုၼ်ႇသွၼ်လိၵ်ႈႁဝ်းၶိုၼ်းၼႃႇ။ တွၼ်ႈတႃႇတေသွၼ်လိၵ်ႈၶိုၼ်းပိူၼ်ႈၼၼ်ႉ ႁဵတ်းသင်လႄႈ ၶတ်းၸႂ်သွၼ်လိၵ်ႈဢင်းၵိတ်ႉဢႃႈၼႆ ႁဝ်းၼႆႉလူဝ်ႇႁႂ်ႈ မိူင်းၵျႃႇပၢၼ်ႇ ဢမေႇရိၵၢၼ်ႇၶဝ် ႁူႉၸၵ်းတႆးဢေႃႈၼႆၶႃႈဝႃႈ။ ပေႃးႁူႉလိၵ်ႈၽႃႇသႃႇဢင်းၵိတ်ႉၼႆ လၢတ်ႈၼႄပိူၼ်ႈၼႆ ၵျႃႇပၢၼ်ႇ မိူင်းဢမေႇရိၵၢၼ်ႇၼၼ်ႉ ပိူၼ်ႈႁူႉၸၵ်းတႆးတဵမ်လႆႈယဝ်ႉၼႆၶႃႈ။ ၵိုတ်းၸၼ်ႉတႆးၵမ်ႈၽွင်ႈ ႁူႉၸၵ်းတႆးၼႆၶႃႈဝႃႈ။ မႅၼ်ႈဝႃႈမႅၼ်ႈၶႃႈၼႆ။ တႆးၵမ်ႈၽွင်ႈၼႆႉ ႁူႉၸၵ်းတႆးၶႃႈ။ တူဝ်ၸဝ်ႈၵဝ်ႇပဵၼ်တႆး ယင်းႁူႉၸၵ်းဝႃႈ တူဝ်ၸဝ်ႈၵဝ်ႇပဵၼ်တႆးၶႃႈၼႃႇ။ မၢင်ၵေႃႉ ၶႃႈလႄႈဝႃႈ ၵူႈၵေႃႉ ၽႂ်လႃႇပဵၼ်ၸိူင်ႉၼၼ် ထတ်းသၢင်ၶႃႈလႃႈ။ တီႈဢၼ်ၸဝ်ႈၵဝ်ႇပဵၼ်တႆးလႄႈ ႁူႉၸၵ်းတႆးၼၼ်ႉ ပေႃးၶႃႈလၢတ်ႈမၼ်းယၢဝ်းၼႃႇ ၶႃႈၶၢၼ်ႉလၢတ်ႈဢေႃႈ။ တၢင်ႇပေႃးၶႃႈမႃးလၢတ်ႈပေႃးၵႆႉ ၵမ်းၼႆႉ ပေႃးႁဝ်းသွၼ် လိၵ်ႈပိူၼ်ႈ ၵႂၢမ်းပိူၼ်ႈ ၶိူဝ်းပိူၼ်ႈ ႁဝ်းႁူႉမူတ်းဢႃႈ။ လိၵ်ႈႁဝ်း ၵႂၢမ်းႁဝ်းသမ်ႉဢမ်ႇႁူႉၼႆ မိူၼ်ၼင်ႇတႃႁဝ်းလူႉဝႆႉၽၢႆႇၼိုင်ႈၶႃႈဝႃႈ၊ မိူၼ်ၼင်ႇတႃႁဝ်းလႅင်းႁူၺ်ႇလဵဝ်ဝႆႉၶႃႈဝႃႈ။ ပီႈၸရေးၵေႃႇမိူင်းႁေႃးၶႃႈၼႆႉ ၶႃႈတွင်းဝႆႉလႆႈၸႂ်ၼႃႇၶႃႈ ၵႂၢမ်းၶေႃႈၼႆႉ မႅၼ်ႈတႄႉတႄႉၶႃႈ။ ႁဝ်းၵႂႃႇႁူႉလိၵ်ႈပိူၼ်ႈ ၵႂၢမ်းပိူၼ်ႈ ၼႂ်းလၢႆၽႃႇသႃႇလူင်ၵေႃႈယဝ်ႉ မိူၼ်ၼင်ႇတႃႁဝ်းလႅင်းႁူၺ်ႇလဵဝ်ဝႆႉၶႃႈဝႃႈ။ ႁဵတ်းသင်လႄႈ မၼ်းပဵၼ်ၼၼ်လႃႇၼႆ ၵိုတ်းၸၼ်ႉလိၵ်ႈၶိူဝ်းႁဝ်းၵူၺ်း ၵႂၢမ်းၶိူဝ်းၵူၺ်း လႆႈဝႃႈ မိူၼ်ၼင်ႇတႃႁဝ်းဝၢတ်ႇပဵၼ်ႁူၺ်ႇလႃႈ။ ႁဝ်းၵိူတ်ႇမႃးၼႂ်းၸိူဝ်ႉၶိူဝ်းႁဝ်းၶႃႈၼႃႇ ႁဝ်းယင်းဢမ်ႇႁၼ်ၶိုၼ်းၸိူဝ်ႉၶိူဝ်းႁဝ်း ႁဝ်းယင်းဢမ်ႇႁၼ်ၶိုၼ်းလိၵ်ႈႁဝ်းဢႃႈ ႁဝ်းယင်းဢမ်ႇႁၼ်ၶိုၼ်းၵႂၢမ်းႁဝ်းဢႃႈ ႁဝ်းသမ်ႉႁၼ်ၶိုၼ်းဝႃႈ လွင်ႈၶႂ်ႈပူၵ်းပွင်ၸိူဝ်ႉၶိူဝ်းမိူၼ်ႁိုဝ်ၼႆ ႁဝ်းယင်းဢမ်ႇႁူႉၸၵ်းတီႈၼႆႈ။ ပေႃးႁဝ်းထိမ်ႈပႅတ်ႈလိၵ်ႈႁဝ်း ၶိူဝ်းႁဝ်း ၸိူဝ်ႉၶိူဝ်းၵေႃႈ မိူၼ်ၼင်ႇႁဝ်းဝႃႈ တႃႁဝ်းလူႉၵႂႃႇၽၢႆႇႁဝ်းၼႃႇ ဢမ်ႇႁၼ်ၼေႃႈ ဢမ်ႇႁၼ်ၸိူဝ်ႉႁၼ်ၶိူဝ်းၵေႃႈ မိူၼ်ၵူၼ်းတႃမွတ်ႇဝႆႉၶႃႈၼႃႇ။ ပေႃးတႃၸဝ်ႈၵဝ်ႇဢမ်ႇမွတ်ႇၽၢႆႇၼိုင်ႈၼႆ မၼ်းတေလႆႈႁၼ်တင်းသွင်ၽၢႆႇၵၼ်ၼႃႇ။ လိၵ်ႈႁဝ်းၵႂၢမ်းႁဝ်းလူဝ်ႇႁူႉၵၼ်ၼႃႇ။ မိူၼ်ၼင်ႇမိူင်းထႆး ႁဝ်းၶႃႈလႆႈမႃးလဵပ်ႈႁဵၼ်းတူၺ်းၼႆႉ ၵူၼ်းထႆးၶဝ်ၼႆႉ ႁူႉလိၵ်ႈၵျႃႇပၢၼ်ႇ ဢမေႇရိၵၢၼ်ႇ ႁူႉလိၵ်ႈၶႄႇ လိၵ်ႈႁင်း လိၵ်ႈဢင်းၵိတ်ႉ လိၵ်ႈထႆးၼႆႉ ဢမ်ႇႁူႉၼႆ ၵႂႃႇႁႃသွၵ်ႈတူၺ်းၶႃႈလူး ၶႃႈဝႃႈမၼ်းဢမ်ႇမီးဢႃႈ မိူင်းထႆးၼႆႉ။ ဢၼ်ၶႃႈႁၼ်မႃးၼႆႉ ဢမ်ႇႁၼ်ဢိတ်းပွၵ်ႈ ဢမ်ႇႁၼ်သေၵေႃႉ။ ယႃႇဝႃႈၵူၼ်းထႆးၶႃႈလႃႈ ဢၼ်ပိူၼ်ႈမႃးယူႇၼႂ်းမိူင်းထႆးၼႆႉၵေႃႈ ပိူၼ်ႈၶတ်းၸႂ်ႁႂ်ႈၵူၼ်းၶိူဝ်းၼၼ်ႉ ႁူႉလိၵ်ႈထႆးၶႃႈ။ တႆးႁဝ်းၶႃႈလူး ဢၼ်ပိူၼ်ႈမႃးယူႇၼႂ်းမိူင်းတႆးၼၼ်ႉ ၶတ်းၸႂ်ႁႂ်ႈၵူၼ်းမႃးယူႇၼႂ်းမိူင်းတႆးၼၼ်ႉ ႁူႉလိၵ်ႈတႆးၼႆႉ ၸွင်ႇဝႃႈၶတ်းၸႂ်ပၼ်လႆႈၶႃႈ။ ၶတ်းၸႂ်ပၼ်ထၢၼ်ႇလႆႈယဝ်ႉ တေႃႈလဵဝ်ၼႆႉ ယႃႇဝႃႈၶိူဝ်းပိူၼ်ႈတေၶႂ်ႈသွၼ်ဢႃႈ ႁိုဝ်ၶိူဝ်းၼၼ်ႉၶႂ်ႈသွၼ်ၵၼ်ၼႃႇ တီႈၶဝ် တေႁဵတ်းႁိုဝ်ႁႂ်ႈၶိူဝ်းပိူၼ်ႈၶႂ်ႈသွၼ်တီႈၶဝ်ၵၼ်လႃႇ၊ တေႁဵတ်းႁိုဝ်ႁႂ်ႈၶိူဝ်းပိူၼ်ႈၶႂ်ႈႁူႉၵႂၢမ်းႁဝ်းၶႃႈလႃႇ။ ၼႆႉမၼ်းမႅၼ်ႈဝႃႈမႅၼ်ႈ တီႈဝႃႈမိူၼ်ၼင်ႇတႃမွတ်ႇၶွၼ်ဝႃႈၼၼ်ႉ ၵႂၢမ်းၼႆႉထိုင်လွၼ်ႉထိုင်ၵႅၼ်ႇလီၼႃႇ။ ႁဝ်းၶႃႈလႆႈယိၼ်းဢဝ်ၼႆႉ ယင်းဢဝ်ပွင်ႇၸႂ် ဢဝ်ပဵၼ်တွၼ်ႈသွၼ်ၵၼ်။ ၶႃႈမႃးယူႇမိူင်းထႆး 10 ပီပၢႆၼႆႉ သင်ဝႃႈၶႃႈဢမ်ႇလၢတ်ႈၵႂၢမ်းတႆးတေႃႇလုၵ်ႈၶႃႈ လုၵ်ႈၶႃႈၼႆႉၵေႃႈဢမ်ႇႁူႉၵႂၢမ်းတႆး။ သင်ၶႃႈဢမ်ႇသွၼ်ပၼ်လိၵ်ႈတႆးတေႃႇလုၵ်ႈၶႃႈ လုၵ်ႈၶႃႈၵေႃႈဢမ်ႇမီး။ ၶၢဝ်းယၢမ်းမႃးတႄႉ သွၼ်လိၵ်ႈတႆးတီႈၼၼ်ႈတီႈၼႆႈ ႁူင်းႁဵၼ်းတီႈၼႆႈတီႈၼႆႈ ဢမ်ႇမီးၶၢဝ်းယၢမ်းၵႂႃႇၶႃႈ။ ယွၼ်ႉပိူဝ်ႈႁဝ်းၶႃႈယူႇၼႂ်းၵႄႈထႆး ႁူင်းႁဵၼ်းတႆးၵေႃႈဢမ်ႇမီးၶႃႈ ၼႂ်းမိူင်းထႆးၼႆႉ။ ၶႃႈၼႆႉပဵၼ်ၶူးသွၼ်တႆးပၼ်လုၵ်ႈၶႃႈ ႁူႉလိၵ်ႈတႆးၶႃႈၼႆႉ ပီႈၼွင်ႉၶဝ်။ ၶလိပ်ႉဢၼ်ၼႆႉ ယွၼ်းပီႈၼွင်ႉၶဝ်သျႄးၵႂႃႇၼမ်ၼမ်ၶႃႈ။ ၶႃႈမႃးလၢတ်ႈၼႆႉ ၶႃႈႁၵ်ႉၸိူဝ်ႉၶိူဝ်းလႄႈလၢတ်ႈ ၶႃႈႁၵ်ႉၸိူဝ်ႉၶိူဝ်းၶႃႈသေလႄႈ သွၼ်ပၼ်ဢဝ်လိၵ်ႈတႆး တွၼ်ႈတႃႇလုၵ်ႈၶႃႈတေႁူႉလိၵ်ႈတႆးၼၼ်ႉ။ ၵေႃႉဢၼ်မႃးယူႇၸွမ်းၶႃႈမိူင်းထႆးၼႆႉၶႃႈၼႃႇ မႃးယူႇမိူင်းထႆး လုၵ်ႈၶႃႈသေ မိူဝ်ႈလႆႈ 4 ၶူပ်ႇၶႃႈ 4 ၶူပ်ႇ 5 ၶူပ်ႇၼႆႉၵေႃႈလႄႈ ယွၼ်ႉပိူဝ်ႈၼႆလႄႈ ၸိူဝ်းဢၼ် ပေႃႈၵေႃႈႁူႉလိၵ်ႈတႆး မႄႈၵေႃႈႁူႉလိၵ်ႈတႆး ပေႃႈၵေႃႈတိုၵ်ႉႁူႉၵႂၢမ်းတႆး မႄႈၵေႃႈတိုၵ်ႉႁူႉၵႂၢမ်းတႆးယူႇၼၼ်ႉ ထိုင်တီႈလုၵ်ႈၶဝ်မႃး ယူႇမိူင်းၵျႃႇပၢၼ်ႇ ဢမေႇရိၵၢၼ်ႇလူင်ယဝ်ႉ ယူႇမိူင်းၶႄႇလူင်ၵေႃႈယဝ်ႉ ထိုင်တီႈလုၵ်ႈၶဝ်မႃးတီႈႁွင်ႈတီႈႁိူၼ်းၼၼ်ႉၼၼ်ႉ ၵႂၢမ်းတႆးၼၼ်ႉ ဢဝ်လၢတ်ႈပၼ်ၶႃႈလႄႈ။ လိၵ်ႈတႆးႁဝ်းၼၼ်ႉ ဢဝ်သွၼ်ပၼ်မိူဝ်ႈၽွင်းယၢမ်းမိူဝ်ႈၶဝ်ၵိုတ်းလိုဝ်ႈ ႁူင်းႁဵၼ်းၼၼ်ႉၶႃႈလႄႈ။ ႁူင်းႁဵၼ်းၼၼ်ႉ တေပိူၼ်ႈပိုတ်ႇတင်းပီၶႃႈ။ တေႃႈလဵဝ်ၼႆႉ ပိူၼ်ႈတေၵိုတ်းလိုဝ်ႈၶႃႈၼႆႉ။ လုၵ်ႈဢွၼ်ႇတီႈတေၶိုၼ်ႈႁူင်းႁဵၼ်းၼႆႉ ထႅင်ႈ 2 ဝၼ်း 3 ဝၼ်းၵူၺ်းၶႃႈ။ မၢင်တီႈၵေႃႈ တေၵိုတ်းဢဝ်ၵေႃႈမီးဢႃႈ။ ၶဝ်တေလိုဝ်ႈႁိုဝ် ၵၢၼ်ႁဵၼ်းၵၢၼ်သွၼ်ၶဝ် မိူၼ်ၼင်ႇဝႃႈ 1 ပီၼႆႉ ပိူၼ်ႈတေဝႃႈ ပဵၼ်သွင်ထိူမ်ၼႆၶႃႈၼေႃႈ။ မိူင်းတႆးဝႃႈတေဝႃႈ ပဵၼ်သွင်ပွၵ်ႈၼၼ်ႉၼႃႇ သွင်ၶၵ်ႉတွၼ်ႈၼၼ်ႉၶႃႈၼႃႇ။ ၵၢၼ်ႁဵၼ်းၼႆႉ 6 လိူၼ် ၵိုတ်းၼိုင်ႈပွၵ်ႈၼၼ်ႉၶႃႈၼႃႇ။ 1 ပီမီး 12 လိူၼ်။ ယဝ်ႉၵေႃႈ ၽွင်းယၢမ်းဢၼ်လုၵ်ႈၶႃႈၵိုတ်းႁူင်းႁဵၼ်းၼၼ်ႉလႄႈ ၶႃႈသွၼ်ပၼ်လိၵ်ႈ။ ၽွင်းယၢမ်းလုၵ်ႈၶႃႈႁူႉလိၵ်ႈတႆးမႃး ၵူႈၵူႈၵၵ်ႉၵၵ်ႉယဝ်ႉၵေႃႈ ၶႃႈသိုဝ်ႉပပ်ႉလိၵ်ႈတႆးႁဝ်း ဢၼ်ၶိုၵ်ႉဢၼ်ၶႅမ်ႉ ဢၼ်ႁႂ်ႈလုၵ်ႈၶႃႈႁူႉၸၵ်းလွင်ႈၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်းၸိူဝ်းၼၼ်ႉ ၶႃႈၵေႃႈမႃး ၶႃႈၼႆႉ ၶႂ်ႈၸွႆႈထႅမ်ၵူၼ်းထူပ်းၽေးၼႆႉ ၵပ်းသိုပ်ႇမႃးၶႃႈလႄႈ ၶႃႈၵေႃႈႁူႉၸၵ်းတီႈ ပေႃးပီႈၼွင်ႉၶဝ်ႁူႉၸၵ်း ပေႃးႁူႉၸၵ်းၵေႃႈ ၸွႆႈၵႂႃႇတီႈယၢမ်းႁူႉၸၵ်းၶႃႈလႄႈ ၸႃႉပဵၼ်သင် ၸွႆႈတီႈလႂ်ၵေႃႈ ပေႃးၸွႆႈၼႆ မၼ်းလီၶႃႈ။ ၸွႆႈတၢင်းၶဝ် ၸွႆႈတၢင်းႁဝ်း ၸႂ်ႈၶႃႈ။ ၸွႆႈတီႈလႂ် ယဝ်ႉ ဝၼ်းတႆးႁဝ်းၼႆႉ လီၶႃႈ။ လၢတ်ႈမွၵ်ႈၵႃႈၼႆႉၶႃႈၼေႃႈ ပီႈၼွင်ႉၶဝ်။ ယွၼ်းၼႂ်းပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄး ၸွႆႈတိတ်းတၢမ်းပၼ်ၶႃႈ။ သင်ဝႃႈႁၼ်လီ ပေႃးဢမ်ႇႁၼ်လီၵေႃႈ လိူၼ်ႈပႅတ်ႈၶႃႈ။